မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 1 2021 ၶႃႈ။ ပီတႆးၶႃႈၵေႃႈ 2115 ၼီႈ ၶၢင်ႈၽိုၼ်ႉၼႂ်းဝၼ်းဢႃးတိတ်ႉၼႆႉၼေႃႈ ၶၢဝ်းယၢမ်း 5 မူင်း 6 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ်တင်းၶၢဝ်ႇၸၢႆးၼုမ်ႇထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီးယူႇသၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ မႃးၼႄပီႈၼွင်ႉၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈငိၼ်း ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်း SSPP လႄႈ TNLA ထႅဝ်ၶဝ်ႈဢွၵ်ႇဝႆႉယူႇ တီႈၼႃးသၢႆး ၸဵမ်ၶမ်ႈဝႃး တေႃႇထိုင်မိူဝ်ႈလဵဝ် ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် လႅင်ႈၶၢဝ်ႇဢွၵ်ႇမႃးဝႃႈ ၸူၼ်ႁႃႈၸုမ်း မႃးပဵၼ်ၽၢႆႇၼႂ်းၵၼ်လႄႈ ၵူၼ်းဢွၼ်ႇၵေႃႈ ပၢႆႈတင်းၼမ်။ ႁူဝ်ၶေႃႈၶၢဝ်ႇထီႉသၢမ် ၽၢႆႇ RCSS လႆႈယိုဝ်းၵႅတ်ႇၶႄတူဝ်လႄႈ TNLA လႆႈႁပ်ႉမၢတ်ႇၸဵပ်း ဢမ်ႇယွမ်းသွင်ၵေႃႉ ၼႆယဝ်ႉ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း သင်ဝႃႈ ပီႈၼွင်ႉၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉ ၶၢဝ်ႇၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈၼႃႈ ပီႈၼွင်ႉၶႃႈ ပေႃးတေၶိုတ်းတၼ်းၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃး ၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ ၶၢဝ်ႇၸၢႆးၼုမ်ႇယူႇ ၵူႈၵေႃႉ ၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၵၢၼ်ၶိူၼ်ႈဝႆ ၶွင်သိုၵ်းဢူၺ်းလီပွတ်းႁွင်ႇ သွင်ပီႈၼွင်ႉၼႆႉၼေႃႈ။ သိုၵ်း SSPP ဝၢၼ်ႈႁႆး လႄႈ TNLA ၸုမ်းတႃႉၽူင်းၵျေႃႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၶိူၼ်ႈဝႆ ႁွၼ်ႉထဝ်ႈၵႂႃႇမႃး ၼႂ်းဝၢၼ်ႈၼႃးသၢႆး ၸဵမ်ၶမ်ႈဝႃး တေႃႇထိုင်ယၢမ်းလဵဝ်ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 1 2021 ၶႃႈ။ တေႃႈလဵဝ်ၼႆႉ ၸုမ်း TNLA လႄႈ SSPP ဝၢၼ်ႈႁႆးၼႆႉၼေႃႈ ၶဝ်မီးဝႆႉယူႇ ဝၢၼ်ႈၼႃးသၢႆး ၼမ်ႉတူႈသေ ၵမ်ႈၽွင်ႈ ၶႃႈ ၼႂ်းဝၢၼ်ႈၼႃးသၢႆး ၵမ်ႈၽွင်ႈ ႁိမ်လူတ်ႉၶိူင်ႈၵူၼ်းဝၢၼ်ႈသေ ၶီႇလူတ်ႉၶိူင်ႈ ထႅဝ်ၵႂႃႇထႅဝ်မႃးယူႇ ဝႃႈၼႆ။ တီႈၼႂ်းဝၢၼ်ႈၼႃးသၢႆးၼႆႉ မီးဝႆႉႁိူၼ်း ႁူဝ်ၸုမ်း SSPP ၶဝ်ယူႇဝႆႉသေ မၼ်းၶႂ်ႈႁွင်ႉၸုမ်း TNLA မႃးမိူဝ်ႈလႂ်ၵေႃႈ ဢဝ်ၸႂ်မၼ်းဝႃႈၵူၺ်း။ မၢင်ပွၵ်ႈ ယွၼ်းႁႅမ်ၵိၼ်ၼိူဝ်ႉမူၵူၼ်းဝၢၼ်ႈ ၼိုင်ႈပွၵ်ႈ 20 ၸွႆႉ ထိုင် 30 ၸွႆႉ သၢင်ႈငိုၼ်း 300,000 တေႃႇ 500,000 သေ ဢမ်ႇပၼ်ၵႃႈမၼ်း ႁႄႉပျႃးၵူၼ်းဝၢၼ်ႈ ပေႃးလႆႈၵဵပ်းငိုၼ်းၵၼ် ၼိုင်ႈႁိူၼ်းလႂ် 5,000-6,000 သေ ၸၢႆႇၵႃႈၼိူဝ်ႉမူၵေႃႈ ယၢမ်ႈမီးမႃး ၼႂ်းပီ 2021 ၼႆႉၵူၺ်း ဝႃႈၼႆ။ မိူဝ်ႈလဵဝ်ၼႆႉ ၸုမ်းသိုၵ်းလၢႆၶဝ် တိုၵ်ႉၶဝ်ႈၶဝ်ႈဢွၵ်ႇဢွၵ်ႇ ဝၢၼ်ႈၼႃးသၢႆးယူႇဝႆႉ ဝႃႈၼႆ။ ငဝ်းလၢႆး တေပဵၼ်ႁိုဝ်တႄႉ တေလႆႈပႂ်ႉတူၺ်းၵွၼ်ႇ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လႅင်ႈၶၢဝ်ႇၼႂ်းပိုၼ်ႉတီႈ လၢတ်ႈမႃးၸိူင်ႉၼႆၼႆႉၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ သိုၵ်းသွင်ပီႈၼွင်ႉ လႆႈႁူမ်ႈႁႅင်းၵၼ်သေ ႁွၼ်ႉထဝ်ႈၵႂႃႇထဝ်ႈမႃးၼႆႉၼေႃႈ ၼႂ်းဝၢၼ်ႈၼႃးသၢႆးၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်မႃး တီႈၼႂ်းဝၢၼ်ႈၼႃးသၢႆးၼႆႉ မီးဝႆႉ ဢၼ်ပဵၼ်ၽူႈၶဝ်ႈၸုမ်း SSPP ယူႇၼႂ်းမူႇဝၢၼ်ႈၼၼ်ႉၼႆႉၼေႃႈ။ မၢင်ပွၵ်ႈ ယၢမ်းလႂ်ၶႂ်ႈၵိၼ်ၼိူဝ်ႉမူၼႆၵေႃႈ ယွၼ်းဢဝ်ၼိူဝ်ႉမူၵူၼ်းဝၢၼ်ႈ ပဵၼ်ၼိုင်ႈပွၵ်ႈလႂ် 20 ၸွႆႉ ထိုင် 30 ၸွႆႉၼႆႉၼေႃႈ။ သၢင်ႈငိုၼ်းၵေႃႈ မႅၼ်ႈယူႇမွၵ်ႈ 300,000 တေႃႇထိုင် 500,000 ငိုၼ်းမၢၼ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈထူပ်းတၢင်းယၢပ်ႇၽိုတ်ႇၶႃႈ။ လႆႈၵဵပ်းငိုၼ်းၵၼ် ႁိူၼ်းလႂ် 5,000-6,000 ၼႆႉၼေႃႈ ၵေႃႈလႆႈသိုဝ်ႉၼိူဝ်ႉမူပၼ်ၶဝ်ၶႃႈ။ သိုၵ်း TNLA ၸုမ်းတႃႉၽူင်းၵျေႃႇ လႄႈ သိုၵ်း SSPP ၶူဝ်းၶဵဝ်ဝၢၼ်ႈႁႆး ဢၼ်ၼႆႉ တေလႆႈဝႃႈပဵၼ်သိုၵ်းသွင်ပီႈၼွင်ႉၵေႃႈဝႃႈလႆႈၶႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵေႃႈတေယၢမ်ႈလႆႈႁၼ် သိုၵ်းသွင်ပီႈၼွင်ႉ ၵႆႉၸွႆႈၵၼ်တိုၵ်း ၸွႆႈၵၼ်ယိုဝ်း ၸွႆႈၵၼ်ၶိုၼ်ႈလေႃႇတိုၵ်းတပ်ႉသိုၵ်း RCSS ၶူဝ်းလၢႆးၵေႃႈ လၢႆပွၵ်ႈလၢႆၵမ်းယဝ်ႉမိူၼ်ၵၼ်ၼႆၼေႃႈ။ ၵွပ်ႈၼၼ် သိုၵ်းသွင်ပီႈၼွင်ႉ တိုၵ်ႉႁူမ်ႈႁႅင်းၵၼ်ဝႆႉယူႇ ယၢမ်းလဵဝ်ၼႆႉ တီႈၼႂ်းဝၢၼ်ႈၼႃးသၢႆး ၸဵမ်မိူဝ်ႈၶမ်ႈဝႃး ဝၼ်းထီႉ 16 ၼေႃႈ တေႃႇထိုင်မိူဝ်ႈၼႆႉၵေႃႈ ဝၼ်းထီႉ 17 ၶဝ်တေသိုပ်ႇ ၶၢဝ်းတၢင်းၵႂႃႇတၢင်းလႂ်ထႅင်ႈ ဢၼ်ၼႆႉၵေႃႈ ပႂ်ႉသိုပ်ႇတူၺ်းၵႂႃႇၸွမ်းၵၼ်ၼႆၼေႃႈ။ ဢၼ်ၼႆႉ ဢမ်ႇႁူႉဝႃႈ တေၵႂႃႇတိုၵ်းယိုဝ်း တၢင်းလႂ်ထႅင်ႈၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုပ်ႇပေႃးတူၺ်းၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လႅင်ႈၶၢဝ်ႇဢွၵ်ႇမႃးဝႃႈ ၸူၼ်လူင်ႁႃႈၸုမ်း ပဵၼ်ၽႆးၼႂ်းၵၼ်လႄႈ ၵူၼ်းဢွၼ်ႇၵေႃႈ ပၢႆႈတင်းၼမ်။ မိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 1 2021 ၶႃႈ။ ပွင်ႇလႅင်းထိုင် ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် တင်းမူတ်းယူႇဢေႃႈ။ မိူဝ်ႈလဵဝ်ၼႆႉ ၸုမ်းၸူၼ်လူင်ႁႃႈၸုမ်းၶဝ် ပဵၼ်ၽႆးၼႂ်းၵၼ်ဝႆႉလႄႈ ဢမ်ႇပေႃးၸၢင်ႈၸွႆႈၵၼ်ယဝ်ႉ ဝႃႈၼႆ။ မိူၼ်ၼင်ႇ သိုၵ်းၶၢင် KIA၊ သိုၵ်းၶႄႇၵူဝ်းၵၢင်ႉ MNDAA၊ သိုၵ်းရၶႅင်ႇ AA သၢမ်ၸုမ်းၼႆႉ တိုၼ်းဢမ်ႇယွမ်းၸွႆႈ ၸုမ်းၸူၼ် SSPP ဝၢၼ်ႈႁႆးလႄႈ TNLA ၸုမ်းတႃႉၽူင်းၵျေႃႇသေဢိတ်းယဝ်ႉလႄႈ မိူဝ်ႈလဵဝ် ဢၼ်ၶႂ်ႈတိုၵ်း RCSS ယူႇဝႆႉ ၵိုတ်းဝႆႉသိုၵ်း TNLA ၸုမ်းတႃႉၽူင်းၵျေႃႇလႄႈ သိုၵ်း SSPP ဝၢၼ်ႈႁႆးၵူၺ်းယဝ်ႉ ဝႃႈၼႆ။ ၶဝ်သွင်ၸုမ်းၼႆႉၵေႃႈ ဢဵၼ်ႁႅင်းဢမ်ႇမီးသင်ယဝ်ႉ။ ၽၢႆႇတူၵ်းတၢင်းၵႃးလႃႈသဵဝ်ႈၼႆႉ ႁႅင်းၸုမ်း SSPP မီးယူႇမွၵ်ႈ 1000 ၵေႃႉ ၵေႃႈဢမ်ႇထိုင်ယဝ်ႉ။ သိုၵ်း TNLA ၸုမ်းတႃႉၽူင်းၵျေႃႇၵေႃႈ ဢမ်ႇလိူဝ် 1500 ၵေႃႉ ၼမ်တီႈသုတ်းယဝ်ႉၶႃႈလႄႈ ၵိုတ်းၶဝ်သွင်ၸုမ်းၼႆႉ ပေႃးပဵၼ်ပၢင်တိုၵ်းႁိုင် ၵွင်ႈသမ်ႉတႅၵ်ႇတိၵ်းတိၵ်းသေ သမ်ႉလႆႈယိုဝ်းၶိုၼ်း လိူတ်ႈသၢႆၼိူဝ်ႉလိူတ်ႈလဵဝ်ၵၼ် ၸၢဝ်းၶိူဝ်းလဵဝ်ၵၼ်ၼႆႉ ၵူၼ်းဢွၼ်ႇ ဢမ်ႇပႃးၸႂ်ၶႂ်ႈယိုဝ်းလႃးလႃးလႄႈ ပီႈၼွင်ႉၸၢဝ်းလွႆ ဢွၼ်ၵၼ်ပၢႆႈ ၵမ်ႈၽွင်ႈမႃးၽႅဝ်လႃႈသဵဝ်ႈ မိူင်းၵိုင် မိူင်းၼွင် ဝၢၼ်ႈၸိင်း ၵုၼ်ႁဵင် လွၵ်ႉၸွၵ်ႇ ၽႅဝ်ထိုင်တူၼ်ႈတီး ၸိူဝ်းၼႆႉၵေႃႈ မီးမႃးတင်းၼမ်ယူႇယဝ်ႉ ဝႃႈၼႆၼႆႉၼေႃႈၶႃႈ။ ၼႆႉၵေႃႈ ႁဝ်းၶႃႈ တေလႆႈႁၼ်ဝႃႈ ယၢမ်းလဵဝ် ဢၼ်ပဵၼ်ၸုမ်းဢူၺ်းလီပွတ်းႁွင်ႇ မႁႃႇမိတ်ႉၼႆႉၼေႃႈ ၸုမ်းဢူၺ်းလီသိုၵ်းပွတ်းႁွင်ႇ ဢၼ်မီးဝႆႉယူႇၸဵတ်းၸုမ်း ယၢမ်းလဵဝ် တေလႆႈႁၼ်ဝႃႈ ဢၼ်ၶွၼ်ႈႁႅင်းၵၼ်ဝႆႉယူႇတႄႉၵေႃႈ ၵိုတ်းဝႆႉသွင်ၸုမ်းၵူၺ်းၼႆႉၼေႃႈ။ တပ်ႉသိုၵ်း SSPP ဝၢၼ်ႈႁႆး ယဝ်ႉၵေႃႈ သိုၵ်းလွႆ TNLA ၸုမ်းတႃႉၽူင်းၵျေႃႇၼႆႉၼေႃႈ တေလႆႈႁၼ်ဝႃႈ ႁႅင်းသိုၵ်းၵဝ်ၼႆႉၵေႃႈ ယုပ်ႈယွမ်းလူင်းၵႂႃႇတင်းၼမ်ၶႃႈ။ ၵွပ်ႈဝႃႈ ၵူၼ်းပႃႈတႂ်ႈ ဢၼ်ပဵၼ်လုၵ်ႈၼွင်ႉပွင်ပၢႆးၼၼ်ႉၶႃႈ ဢမ်ႇၶႂ်ႈယိုဝ်း သိုၵ်းတႆးတေႃႇတႆး ဢၼ်ပဵၼ်ပီႈၼွင်ႉၸၢဝ်းၶိူဝ်း ယူႇၼႂ်းမိူင်းသၼ်လွႆ ၸိုင်ႈတႆးမိူၼ်ၵၼ်ၼႆႉၼႃႇ ၼႆႉၵေႃႈ ပိူၼ်ႈဢွၼ်ၵၼ်ပၢႆႈတင်းၼမ်ယဝ်ႉၼႆႉၼေႃႈ။ ဢေႃႈၶႃႈ ပဵၼ်ၶႃႈၸၢႆးၼုမ်ႇၼႆႉၵေႃႈ တေပၢႆႈမိူၼ်ၵၼ်ၶႃႈ မႃးတိုၵ်းတႆးတေႃႇတႆး ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆ ၸိုင်ႈတႆးမိူၼ်ၵၼ်ၼႆႉၼေႃႈ။ ၼႆႉၵေႃႈ မၼ်းၵေႃႈဢမ်ႇမီးလွင်ႈသင်ၼႆႉၼေႃႈ။ သင်ဝႃႈတေယိုဝ်းၼၼ်ႉၵေႃႈ တႃႇယိုဝ်းမၢၼ်ႈလႃႈၼႆႉၼေႃႈ။ ဢၼ်ၼၼ်ႉဝႃႈ ပဵၼ်ၽူႈၶဵၼ်ႁဝ်းၶႃႈၼႄႉၼွၼ်းၼႆႉၼေႃႈ။ ပေႃးဝႃႈယၢမ်းလဵဝ် သိုၵ်းမၢၼ်ႈဢုပ်ႉပိူင်ႇဝၢၼ်ႈမိူင်းဝႆႉယူႇၼႆႉၼေႃႈ ဢမ်ႇၸႂ်ႈတပ်ႉသိုၵ်း ၶွင်ႇသီႇဢဝ်ၸိုင်ႈတႆး RCSS ၶႃႈ တီႈဢၼ်ဢုပ်ႉပိူင်ႇဝၢၼ်ႈမိူင်းဝႆႉ။ ယၢမ်းလဵဝ်ၼႆႉ တေလႆႈႁၼ်ဝႃႈ ပဵၼ်လူင်ပွင်ၸိုင်ႈမၢၼ်ႈလႄႈ တပ်ႉမတေႃႇမၢၼ်ႈၶဝ်ၵူၺ်းၼေႃႈ တီႈဢၼ်ၶီႈၼဵၵ်းတဵၵ်းတဵင် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈမႃး ပီယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းတၢင်း 73 ပီၶႃႈ။ ထိုင်မႃးဝၼ်းမိူဝ်ႈၼႆႉ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆ ၸိုင်ႈတႆးၵေႃႈ ဢမ်ႇပႆႇႁူမ်ႈၵၼ်လႆႈ လႄႈ ဢမ်ႇပႆႇႁူပွင်ႇတႃလႅင်း ဢမ်ႇပႆႇႁၼ်ထိုင် ၽူႈၶဵၼ်ႁဝ်းၶႃႈၼၼ်ႉၼႆႉၼေႃႈ။ တိုၵ်ႉမႃးတိုၵ်း တိုၵ်ႉမႃးတေႃႇ တိုၵ်ႉမႃးၶႃႈမႃးႁႅမ်ၵၼ်ယူႇၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆ ၸိုင်ႈတႆး တီႈဢၼ်ယူႇၼႂ်းၽႅၼ်ႇလိၼ်ၸိုင်ႈတႆးမိူၼ်ၵၼ် ယူႇၸွမ်းၵၼ်မႃး ပီယၢဝ်းၶၢဝ်းႁိုင်ၶႃႈ။ ၼႆႉႁဝ်းၶႃႈလီပွင်ႇၸႂ်ၵၼ်ယဝ်ႉ ဝၼ်းမိူဝ်ႈၼႆႉၼႆႉၼေႃႈ။ ယႃႇပေႁၼ်ပုၼ်ႈသုၼ်ႇတူဝ်သေလႄႈ မႃးတိုၵ်းမႃးတေႃႇ မႃးယိုဝ်းၵၼ်ယူႇတိၵ်းတိၵ်းၼႆႉၼေႃႈ။ ႁဝ်းၶႃႈလူဝ်ႇလႆႈ ႁၼ်ၼႃႈၶဝ်ႈႁႃၵၼ် ယဝ်ႉၵေႃႈမႃးဢုပ်ႇဢူဝ်းၵၼ်ၼႆႉ ဝူၼ်ႉဝႃႈတေပဵၼ်လွင်ႈလီ တွၼ်ႈတႃႇပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ၵူႈမူႇၵူႈၸုမ်းၶႃႈ။ ၶႃႈၸၢႆးၼုမ်ႇ ႁၼ်ထိုင်ဝႃႈၸိူင်ႉၼၼ်ၼႆႉၼေႃႈ။ ဢေႃႈၶႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼႃႇ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ လႆႈယိုဝ်းၵႅတ်ႇၶႄတူဝ်လႄႈ သိုၵ်း TNLA ၸုမ်းတႃႉၽူင်းၵျေႃႇ မၢတ်ႇၸဵပ်းၵႂႃႇ သွင်ၵေႃႉၶႃႈ။ မိူဝ်ႈဝႃး ဝၼ်းထီႉ 16 လိူၼ်ထူၼ်ႈ 1 2021 ၼႆႉၼေႃႈ ၶၢဝ်းယၢမ်း ၵၢင်ဝၼ်း 11 မူင်းၼၼ်ႉၼႆႉၼေႃႈ တပ်ႉတူင်ႉၼိုင် RCSS ဢမ်ႇလႆႈၶၢဝ်ႇသင်သေ ၽၢင်ၺႃးတပ်ႉပၢင်သဝ်း ၸုမ်းသိုၵ်းလွႆ TNLA တီႈလွႆၵွင်းမူးသၢႆးၼႆႉၼေႃႈ ႁိမ်းဝၢၼ်ႈပၢင်မၢၵ်ႇမိုဝ်း ၵျွၵ်ႉမႄးၼၼ်ႉၼႃႇ RCSS ၵိုင်ႉၵၢင်ႉ လႆႈယိုဝ်းၵႅတ်ႇၶႄတူဝ်လႄႈ ၽၢႆႇ TNLA လႆႈမၢတ်ႇၸဵပ်း ဢမ်ႇယွမ်းသွင်ၵေႃႉ ဝႃႈၼႆ။ RCSS ၶိုၼ်းထွႆပၼ်လီလီသေတႃႉ ၽၢႆႇ TNLA တႄႉ ဢဝ်ၵွင်ႈၸၢၵ်ႈလႄႈ မၢၵ်ႇ 60 mm ယိုဝ်းၸွမ်းလင် RCSS တင်းႁိုင်ၼႆ လႆႈႁူႉလႅင်ႈၶၢဝ်ႇ ၼႂ်းၼႃႈလိၼ် ၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်း RCSS လႄႈတင်း သိုၵ်း TNLA ၸုမ်းတႃႉၽူင်းၵျေႃႇၼႆႉၼေႃႈ လႆႈၽႃႇၺႃးၵၼ်သေ ၽၢႆႇ RCSS လႆႈယိုဝ်းၵႅတ်ႇၶႄတူဝ် ႁဵတ်းႁႂ်ႈ သိုၵ်းလွႆ TNLA ၸုမ်းတႃႉၽူင်းၵျေႃႇ လႆႈႁပ်ႉမၢတ်ႇၸဵပ်းၵႂႃႇသွင်ၵေႃႉၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ တေလႆႈႁၼ်ဝႃႈ ၼႂ်း ၸႄႈတွၼ်ႈၵျွၵ်ႉမႄးၼႆႉ ၵႆႉၵႆႉပဵၼ်ပၢင်တိုၵ်းၵၼ်ယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆႉၼေႃႈ။ ၵွပ်ႈဝႃႈ မၼ်းပဵၼ်ဝဵင်းဢၼ်တီႈၵႂၢင်ႈယႂ်ႇ ယႂ်ႇလူင်တႄႉတႄႉၶႃႈ ၼႂ်းၸႄႈတွၼ်ႈၵျွၵ်ႉမႄးၼႆႉၼေႃႈ။ ၵွပ်ႈၼၼ် သိုၵ်းၼႆႉၵေႃႈ မီးဝႆႉလၢႆမူႇလၢႆၸုမ်း ဢမ်ႇဝႃႈတေပဵၼ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈၵေႃႈလီ သိုၵ်းလွႆ TNLA ၸုမ်းတႃႉၽူင်းၵျေႃႇ ယဝ်ႉၵေႃႈ သိုၵ်းဝၢၼ်ႈႁႆး SSPP ၶႃႈ သမ်ႉထႅင်ႈ သိုၵ်းတပ်ႉမတေႃႇမၢၼ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်တိုၵ်းပွၵ်ႈၵမ်းၼႆႉၼႆႉၼေႃႈ ႁဵတ်းႁႂ်ႈသိုၵ်း TNLA ၸုမ်းတႃႉၽူင်းၵျေႃႇ လႆႈႁပ်ႉမၢတ်ႇၸဵပ်းၵႂႃႇသွင်ၵေႃႉၼႆႉၼေႃႈ။ တပ်ႉသိုၵ်းၸိုင်ႈတႆးၶႃႈၵေႃႈ လႆႈဢွၵ်ႇၵႂႃႇၼႂ်းပိုၼ်ႉတီႈၶိုၼ်းယဝ်ႉၼႆႉၼေႃႈ။ ၵူၺ်း သိုၵ်း TNLA ၸုမ်းတႃႉၽူင်းၵျေႃႇ လႆႈဢဝ်ၵွင်ႈၸၢၵ်ႈ လႄႈ မၢၵ်ႇ 60 mm ယိုဝ်းၸွမ်းထႅင်ႈတင်းၼမ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၵၢၼ်သိုၵ်းသွင်မူႇသွင်ၸုမ်း ၵူတ်ႇထတ်းၼႃႈလိၼ်ၶႃႈ ၵူတ်ႇထတ်းပိုၼ်ႉတီႈသေလႄႈ မႃးၽႃႇၺႃးၵၼ်ၼႆႉၼေႃႈ သေလႄႈ လႆႈပိုတ်းယိုဝ်းၵၼ်ၵႂႃႇ ၸူဝ်ႈၵႅပ်ႉၵမ်းၼိုင်ႈၼႆႉၼေႃႈ။ ၵူၺ်း ၽၢႆႇသိုၵ်း TNLA ၸုမ်းတႃႉၽူင်းၵျေႃႇ လႆႈႁပ်ႉမၢတ်ႇၸဵပ်းၵႂႃႇသွင်ၵေႃႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းတိုၵ်းၵၼ်ၼႆႉၵေႃႈ မၼ်းၵေႃႈဢမ်ႇပိူင်ႈၵၼ်တင်းၶႆႇလေႃႇၵၼ်ၶႃႈ မိူၼ်ၶႆႇသွင်ၵႅၼ်ႇၵူၺ်းၼေႃႈ။ ၶႆႇၼိုင်ႈဢမ်ႇတႅၵ်ႇၵေႃႈ ၶႆႇႁွႆၼိုင်ႈတိုၼ်းတေလႆႈတႅၵ်ႇဢမ်ႇႁၢင်ႉၼႆႉၼေႃႈ။ ၵွပ်ႈဝႃႈ သိုၵ်းၵေႃႈမိူၼ်ၵၼ်ၶႃႈ ဢဝ်ၵွင်ႈမႃးယိုဝ်းၵၼ် ပုင်ႉပုင်ႉပၢင်ႉပၢင်ႉ ဢၼ်ၼႆႉၶႃႈ ပေႃးၽၢႆႇၼိုင်ႈဢမ်ႇတၢႆ ၽၢႆႇၼိုင်ႈၵေႃႈ တိုၼ်းတေလႆႈတၢႆဢမ်ႇႁၢင်ႉၶႃႈ။ ဢေႃႈၶႃႈ ပဵၼ်ၸိူင်ႉၵေႃႈလီၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၢႆၸိုင်ႈတႆးႁဝ်းၶႃႈ ဝၼ်းမိူဝ်ႈၼႆႉ လူဝ်ႇလႆႈဢွၼ်ၵၼ် ၵမ်ႉထႅမ်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ တီႈဢၼ်မီးၸဝ်ႈသင်ႇၶႃႇရႁၢၼ်းၵေႃႈ ၵမ်ႉထႅမ် ပေႃႈမႄႈၵူၼ်းမိူင်းႁဝ်းၶႃႈ ၼႂ်းမိူင်းသၢႆၸိုင်ႈတႆးၵေႃႈ ၵမ်ႉထႅမ်မႃးယူႇတႃႇသေႇၼႆႉၼေႃႈ။ ၵွပ်ႈၼၼ် ႁဝ်းၶႃႈလူဝ်ႇလႆႈပၼ်ႁႅင်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ ႁႂ်ႈ လိုၵ်ႉတိုၵ်းၽူႈၶဵၼ် ႁႂ်ႈဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ၶၼ်ၶၼ်ၽႂ်းၽႂ်းၼႆႉၼေႃႈ။ သင်ဝႃႈ ဢဵၼ်ႁႅင်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ ယႂ်ႇမႃး ယဝ်ႉၵေႃႈ လူဝ်ႇလႆႈမီးႁႅင်းၵူၼ်း လူဝ်ႇလႆႈမီးႁႅင်းငိုၼ်း ယဝ်ႉၵေႃႈ လူဝ်ႇလႆႈမီးပေႃႈမႄႈၵူၼ်းမိူင်း ပၼ်ႁႅင်းၶႃႈ။ တေလႆႈဝႃႈ လၢႆလၢႆႁႅင်းမႃးႁူမ်ႈၵၼ်ၼႆႉၼေႃႈ။ မီးႁႅင်းသိုၵ်း ဢမ်ႇမီးႁႅင်းငိုၼ်း ယဝ်ႉၵေႃႈ ဢမ်ႇမီးပေႃႈမႄႈၵူၼ်းမိူင်းပၼ်ႁႅင်းၼႆၵေႃႈ တပ်ႉသိုၵ်းတေယူႇၵႂႃႇဢမ်ႇလႆႈမိူၼ်ၵၼ်ၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၢႆၸိုင်ႈတႆး ဢမ်ႇဝႃႈယူႇဝႆႉဝၢၼ်ႈလႂ် ဢမ်ႇဝႃႈယူႇဝႆႉမိူင်းလႂ်ၼႆႉ ႁဝ်းၶႃႈလူဝ်ႇလႆႈၸွႆႈၵၼ်ယဝ်ႉၼႆႉၼေႃႈ။ တႃႇတေတိုၵ်းတေႃးၶိုၼ်းမိူင်းသၢႆၸိုင်ႈတႆးႁဝ်းၶႃႈၼၼ်ႉ ပီႈၼွင်ႉၸၢဝ်းၶိူဝ်းမိူင်းသၢႆၸိုင်ႈတႆးၵူႈၵေႃႉ မီးပုၼ်ႈၽွၼ်းၶႃႈ။ ၵွပ်ႈၼၼ် ႁဝ်းၶႃႈလူဝ်ႇလႆႈၸွႆႈၵၼ်ၼႆႉၼေႃႈ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉၵေႃႈႁၼ်ၼိုင်ႈမဵဝ်း ပီႈႁူႉၼိုင်ႈၼွင်ႉႁူႉသွင်ၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇၸွႆႈၵၼ် ဢမ်ႇၽွမ်ႉႁူမ်ႈၵၼ် ယဝ်ႉၵေႃႈ ဢမ်ႇမေႃႁၵ်ႉၵၼ်ၼႆ တေမီးၸၢဝ်းၶိူဝ်းပိူၼ်ႈ မႃးႁဵတ်းပၼ်ႁဝ်းၶႃႈလႆႈယူႇႁႃႉၼႆႉၼေႃႈ။ ဢၼ်ၼႆႉ ပဵၼ်ၵႂၢမ်းလႆႈၶႃႈ။ ၵွပ်ႈၼၼ် မိူၼ်ၼင်ႇ လူင်ပွင်ၸိုင်ႈမၢၼ်ႈ တပ်ႉမတေႃႇမၢၼ်ႈၼႆႉၵေႃႈ ၶဝ်တေႁၵ်ႉ ၸၢဝ်းၶိူဝ်းၶဝ်ၵူၺ်းၼႆႉၼေႃႈ။ ၵွပ်ႈၼၼ် ႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၢႆၸိုင်ႈတႆးၶႃႈ ဢွၼ်ၵၼ်ပွင်ႇၸႂ်သေလႄႈ မႃးႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်းၼမ်ၼမ် ယဝ်ႉၵေႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၶႃႈ။ ဢေႃႈၶႃႈ တႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။